မိူဝ်ႈဢမေႇရိၵၢၼ်ႇသူင်ႇ မိူဝ်ႈၼၼ်ႉ မိူဝ်ႈပၢၼ်ၼၼ်ႉတႄႉ ပၢၼ်ၼၼ်ႉၵေႃႈ တေပဵၼ် တူဝ်ႇၼႄႇထရမ်ႉ ၵေႃႈ 2 ပီ 4 ပီပူၼ်ႉမႃး 4 ပီ 5 ပီၼႆႉၶႃႈၼေႃႈ။ မိူဝ်ႈပၢၼ်ၼၼ်ႉ ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈၼေႃႈ ဢၼ်မိူဝ်းၵဵပ်းပႅတ်ႈ သူႇလႃႇမၼီႇၼေႃႈ။ သူႇလႃႇမၼီႇၼႆႉ ပဵၼ်ၵူၼ်းဢၼ်ႁၢႆႉၼႃႇ ႁတ်းႁၢၼ်ၼႃႇ ၵႄႈၼႃႇ ၼႂ်းဢီႇရၢၼ်းၶဝ် လႆႈၸႂ်ယႂ်ႇမၼ်းၼႃႇ။ တူဝ်ႇၼႄႇထရမ်ႉမႃး ၸူဝ်ႇပၢႆႇတဵၼ်ႇၼႃႇၶႃႈ ပေႃးတွင်းလဵဝ်လႄႈ တေပဵၼ်ၸူဝ်ႇပၢႆႇ မိူဝ်ႈပၢၼ် တူဝ်ႇၼႄႇထရမ်ႉၶဝ်ယဝ်ႉၼေႃႈ။ ဢၼ်ၼၼ်ႉၵေႃႈ ပွႆႇ ဢဝ်သိုၵ်း ဢဝ်သၢႆလပ်ႉၼႆႉၼေႃႈ သၢႆလပ်ႉၼႆႉ ၶဝ်ႈၵႂႃႇၵဵပ်းပႅတ်ႈႁႂ်ႈၼႆၼေႃႈ။ တႄႇဝႃႈ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ်ၼႆႉ ၶဝ်တေလိူၵ်ႈၵဵပ်းၽူႈၼမ်းလႆႈလီ။ ၵမ်းၼႆႉ တူဝ်ႇၼႄႇထရမ်ႉ လူး ပိူၼ်ႈတေၵဵပ်းမၼ်းႁႃႉၼႆ မၼ်းၵေႃႈႁူႉဝႆႉဝႃႈ ဢီႇရၢၼ်းၼႆႉ တေၶႂ်ႈၵဵပ်းမၼ်း။ မၼ်းၼၢင်းဝႃႈဝႆႉၸိူင်ႉၼႆၼႆႉ ၵဝ်လူင်းလၢႆးမိုဝ်းဝႆႉယဝ်ႉၼႆၶႃႈ ဝႃႈၼေႃႈ ၵဝ်လူင်းလၢႆးမိုဝ်းဝႆႉယဝ်ႉ ပေႃးဝႃႈ ဢီႇရၢၼ်းၵဵပ်းၵဝ်မိူဝ်ႈလႂ်ၼႆ မိူင်းဢီႇရၢၼ်းၼႆႉ တေဢမ်ႇၵိုတ်းယဝ်ႉ။ ပွင်ႇဝႃႈ လူင်းလၢႆးမိုဝ်းပၼ် ႁႂ်ႈလုၵ်ႈၼွင်ႉတပႄးသိုၵ်းမၼ်းၼႆႉ မၢင်ဢီႇရၢၼ်းတဵမ်တီႈ။ မၼ်းလွၵ်ႇဝႆႉၶဝ် လွၵ်ႇႁႃဝႃႈ တဵမ်ႁူႉ မၼ်းလူင်းလၢႆးမိုဝ်းသင်ႇၵၢၼ်ဝႆႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းတီႈၼႆႈၼႆႉ ႁဝ်းၶႃႈမႃးတူၺ်းၼႆႉ ၵၢၼ်မိူင်းဢၼ်လုမ်ႈၾႃႉၼၼ်ႉ ၵိူတ်ႇၶိုၼ်ႈယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ ၶဝ်တိုၵ်းၵၼ်ၼႆႉ မၼ်းၸႂ်ႈမိူၼ်မိူင်းႁဝ်းတိုၵ်းၵၼ်ၼေႃႈ မၼ်းၵႂႃႇၵၼ်ၼမ်ႁႅင်းၼႃႇ။ ပေႃးမိူင်းႁဝ်းတိုၵ်းၵၼ်ၼႆႉ မၼ်းတူဝ်တူဝ်တၼ်တၼ်ၼႆႉၵေႃႈ ၵၼ်ၼႃႇၵူၼ်းဝႃႈၼႆႉ ၵမ်းလိုၼ်းၵေႃႈ ဢုပ်ႇၵၼ်ၶိုၼ်းၼႆႉ ဢၼ်ၼၼ်ႉမၼ်းၸႂ်ႈၶႃႈၼႃႇ မၼ်းပဵၼ်ၸၼ်ႉမိူင်းတေႃႇမိူင်း ၸၼ်ႉဢွၵ်းဢေႃတေႃႇဢွၵ်းဢေႃ ၸၼ်ႉၵၢင်ႁၢဝ်တေႃႇၵၢင်ႁၢဝ် ၸၼ်ႉပၢင်ႇလၢႆႇတေႃႇပၢင်ႇလၢႆႇ။ ဢၼ်ဢီႇရၢၼ်းၶဝ် ဢမေႇရိၵၢၼ်ႇၶဝ် တေမၢင်ႉၵၼ်ဢဝ်ၼႆႉ မၼ်းတေမၢင်ႉၵၼ်ယူႇသၢမ်တၢင်းၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇလၢတ်ႈဝႃႈ တေၸႂ်ႉသိုၵ်းၸွမ်းလိၼ်ၸွမ်းၼၼ်ႉၼေႃႈ ဝႃႈၸႂ်ႉသိုၵ်းၸွမ်းလိၼ်ၸွမ်းလႆႈၵေႃႈ ပွင်ႇဝႃႈ တေဢဝ်သိုၵ်းမၼ်းၼႆႉ တၢင်ႇၶိူင်ႈမိၼ်ၼႆႉ မိူဝ်းလူင်းၼႂ်းမိူင်းဢီႇရၢၼ်းၼႃႇ။ ၵမ်းၼႆႉ ၵၢင်ႁၢဝ် တေမၢင်ႉတဵမ်တီႈ တႂ်ႈပၢင်ႇလၢႆႇၼႆႉ ၼိူဝ်ပၢင်ႇလၢႆႇၵေႃႈမၢင်ႉၵၼ် ၼႂ်းပၢင်ႇလၢႆႇမၢင်ႉၵၼ်ၼေႃႈ တႂ်ႈပၢင်ႇလၢႆႇၼႆႉ တေမၢင်ႉၵၼ်ထႅင်ႈ ၸိူင်ႉႁိုဝ် တႂ်ႈပၢင်ႇလၢႆႇၼႆႉ ဢမေႇရိၵၢၼ်ႇၼႆႉ မၼ်းမီးႁိူဝ်းလမ်ၼမ်ႉၶႃႈလူး။ ၵမ်းၼႆႉ ဢီႇရၢၼ်းၼႆႉၵေႃႈ မီးႁိူဝ်းလမ်ၼမ်ႉၼႃႇ ၶဝ်တေၵေႃႈမႃးမၢင်ႉၵၼ်တီႈၼႆႈ တႂ်ႈၼမ်ႉၼႆႉ။ ၵမ်းၼႆႉ ႁိူဝ်းလမ်ၼမ်ႉၶွင်ဢမေႇရိၵၢၼ်ႇၼႆႉ ႁိူဝ်းလမ်ၼမ်ႉၶွင်ဢီႇရၢၼ်းၼႆႉ ယိုဝ်းၶီႇပၼႃးဝုတ်ႉလႆႈတင်းသွင်ၽၢႆႇၶႃႈၼေႃႈ။ ၵမ်းၼႆႉ ႁိူဝ်းလမ်ၼမ်ႉၶွင်ဢမေႇရိၵၢၼ်ႇၼႆႉ ယိုဝ်းပႃးလႆႈ ထူဝ်ႇမႃႇႁွၵ်ႉၼေႃႈ ထူဝ်ႇမႃႇႁွၵ်ႉ ဢၼ်တီႈၶဝ်ဝႃႈ မၼ်းလွၵ်ႇပဝ်ႇလႆႈ လမ်းၸွမ်းလႆႈၼႃႇၶႃႈၼေႃႈ။ ဢၼ်ၼၼ်ႉတႄႉ တင်းသွင်ၽၢႆႇ သင်ၸိူဝ်ႉဝႃႈ ဢႃႇယႃႇတူဝ်ႇလႃႇၼႆႉ ဢမ်ႇယွမ်းၵၢၼ်ႉၼႆ မၢင်ႉတဵမ်တီႈ ဢိတ်ႇသရေးၵေႃႈဢမ်ႇထွႆ ဢမေႇရိၵၢၼ်ႇၵေႃႈဢမ်ႇထွႆ ဢမ်ႇမီးသိုၵ်းတၢင်ႇမိူင်းၶဝ်ႈမႃးၼႆတႄႉ မၼ်းၼႄႈၼွၼ်းၼေႃႈ မၼ်းႁဝ်းတေလႆႈႁၼ်ပၢင်တိုၵ်းဢၼ်ၶႅမ်ႉ ဢၼ်ၶိုၵ်ႉ ဢၼ်ၶိုတ်းၵၢပ်ႈၼေႃႈ။ ဢၼ်ၼၼ်ႉတႄႉ တေလႆႈႁၼ်ဢဝ် မၼ်းပဵၼ်ၸၼ်ႉဢွၵ်းဢေႃတေႃႇဢွၵ်းဢေႃၼႃႇ မၼ်းဢမ်ႇလႆႈလႆႈႁၼ်ၶႃႈလူးၼေႃႈ ဢွၵ်းဢေႃတေႃႇဢွၵ်းဢေႃ မၢင်ၼႆႉၼႃႇ။ ဢၼ်ၼၼ်ႉလႆႈႁၼ်ၼႂ်းပၢၼ်ႁဝ်းၼႆႉ မၼ်းႁၼ်ၼေႃႈ တွင်ႉတွင်ႉတႅင်ႉတႅင်ႉ ၵမ်းၵႂႃႇပိင်ႈၵူၼ်းဝႃႈၼႆ ၼႆတီႈၵႃႈႁၼ်ၼေႃႈ။ ဢၼ်ၼၼ်ႉတႄႉ မၼ်းၸႂ်ႈၸိူင်ႉၼၼ် မၼ်းမၢင်ၵၼ်ၼႆႉ ၶိူင်ႈလၢၵ်ႈၼၢၵ်ႈၶဝ်ၵေႃႈယႂ်ႇၼႃႇၼေႃႈ ၵူၼ်းသွင်သၢမ်ၵေႃႉ ၵႂႃႇဢမ်ႇၽေႃးပႃးမၢင်ၵၼ်ၶႃႈၼႃႇ။ ၶဝ်လႆႈၶဝ်ႈမၢင်ၵၼ်ၵႅမ်ႉၼႃႇၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ပၢင်တိုၵ်းတီႈၼႆႈတႄႉၼႆႉ ႁဝ်းသိုပ်ႇတူၺ်းၵႂႃႇထႅင်ႈ ယုမ်ႇယမ်ဝႃႈ ႁဝ်းတေလႆႈႁၼ်ပၢင်တိုၵ်းဢၼ်ယႂ်ႇၶႃႈၼေႃႈ။ ပေႃးႁဝ်းမႃးတူၺ်း မိူၼ်ၸိူင်ႉၼင်ႇ ပၢင်တိုၵ်းပႃႇၵိသထၢၼ်ႇၶဝ် တင်းဢႃႇၾၵၼ်ႇၼိသထၢၼ်ႇၶဝ်ၼႆႉ မၼ်းပေႃးၶႂ်ႈပဵၼ်ပၢင်တိုၵ်းလဵၵ်ႉဝႆႉယဝ်ႉၶႃႈၼႃႇ။ ပေႃးမႃးတူၺ်း ဢိတ်ႇသရေးလႄႈ ဢမေႇရိၵၢၼ်ႇမႃး ၶူင်ႇမိုဝ်းၼႆႉၶႃႈၼႃႇ ထၢမ်ဝႃႈ ၸွင်ႇမၼ်းယႂ်ႇႁႃႉ တင်းမၼ်းၵေႃႈယႂ်ႇၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ပၢင်တိုၵ်းယႂ်ႇဝႆႉ။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ တႃႇလီႇပၢၼ်ႇၼႆႉ မၼ်းပဵၼ်ၵူၼ်းႁၢႆႉ ၵူၼ်းႁတ်း ႁတ်းၸုၼ်ႉႁတ်းတၢႆ။ တႃႇလီႇပၢၼ်ႇၼႆႉ မၼ်းၵႅၼ်ႇၶႅင်ၵၼ်ၼႆ ၵမ်းႁဝ်းလုၵ်ႉဢဝ်တီႈပၢင်တိုၵ်း ဢိတ်ႇသရေးလႄႈ ဢီႇရၢၼ်း ဢမေႇရိၵၢၼ်ႇလႄႈတင်းဢီႇရၢၼ်းၼႆႉ ႁဝ်းၵိုတ်းဝႆႉတီႈၼႆႈသေၵွၼ်ႇ။ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ပၢင်တိုၵ်းဢၼ်ၵိူတ်ႇၶိုၼ်ႈယူႇထႅင်ႈ ပႃႇၵိသထၢၼ်ႇလႄႈတင်းဢႃႇၾၵၼ်ႇၼိသထၢၼ်ႇၶႃႈၼေႃႈ။ တင်းသွင်ဢၼ်ၼၼ်ႉတႄႉ ၶဝ်မၢင်ႉၵၼ်ၼႆႉ ပေႃးမႃးတႅၵ်ႈႁႅင်းၵၼ်တႄႉ မၼ်းပေႉပႃႇၵိသထၢၼ်ႇလႆႈ။ ယွၼ်ႉဝႃႈၼႆ ပႃႇၵိသထၢၼ်ႇၼႆႉ ၵုမ်းၼိူဝ်ၵၢင်ႁၢဝ်လႆႈၼေႃႈ။ ၵမ်းၼႆႉ ဢႃႇၾၵၼ်ႇၼိသထၢၼ်ႇၼႆႉ မၼ်းၵုမ်းတင်းၵၢင်ႁၢဝ်လႆႈ။ ယွၼ်ႉဝႃႈၼႆ မၼ်းမီးတရူၼ်းၵူၺ်းၼေႃႈ။ ၶိူင်ႈမိၼ်မၼ်း မိူဝ်ႈၼၼ်ႉၼႆႉ မၼ်းပဵၼ်ဢမေႇရိၵၢၼ်ႇၶဝ် မိူဝ်းတင်ႈဝႆႉပၼ်ၵူၺ်း၊ မၼ်းမီးၶိူင်ႈမိၼ်ၵူၼ်းမိူင်းၵူၺ်း၊ ၶိူင်ႈမိၼ်တိုၵ်းတႄႉ လႅပ်ႈတေဢမ်ႇမီးတႄႉတႄႉၶႃႈယဝ်ႉၼေႃႈ။ ယွၼ်ႉဢမေႇရိၵၢၼ်ႇမိူဝ်းတင်ႈဝႆႉၵေႃႈ ၵမ်းၼႆႉ ဢမေႇရိၵၢၼ်ႇၼၼ်ႉ ယွမ်းထွႆၵေႃႈ တႃႇလီႇပၢၼ်ႇလိုပ်ႈၼၼ်ႉၼႃႇ ဝႃႈသိုဝ်ႈသိုဝ်ႈၶႃႈၼေႃႈ။ ဢမေႇရိၵၢၼ်ႇၼႆႉ တႃႇလီႇပၢၼ်ႇၼႆႉ မၼ်းဢမ်ႇႁၢႆႉၼေႃႈ၊ မၼ်းၶႅၼ်ႇၼႂ်းၵၢၼ်တိုၵ်း ၼႂ်းၶွင်ဝႃႈ ပၢင်တိုၵ်းၵွင်ၸူၼ်ၼႃႇၶႃႈၼေႃႈ။ မၼ်းၶႅၼ်ႇၼႂ်းပၢင်တိုၵ်းတူဝ်ၼႆႉ။ ရတ်ႉသျႃးၼႆႉ ယၢမ်ႈမႃးမၢင်ႇၵမ်ႉဢႃႉၼႃႇ တႃႇလီႇပၢၼ်ႇၼႆႉ ရတ်ႉသျႃးၼႆႉ ယၢမ်ႈမႃးမၢင်ႇၵမ်ႉဢႃႉ လိုပ်ႈရတ်ႉသျႃးမိူဝ်းလႆႈၶိုၼ်း။ ပေႃးရတ်ႉသျႃးမိူဝ်းၵႂႃႇၼႆ မိူဝ်ႈၼၼ်ႉၼႆႉ ရတ်ႉသျႃးၼႆႉ မၼ်းတေပဵၼ်မိူဝ်ႈပၢၼ်သႁၽၢပ်ႈသူဝ်ႇဝဵတ်ႉၶႃႈၼေႃႈ။ ပၢၼ်သႁၽၢပ်ႈသူဝ်ႇဝဵတ်ႉၼႆႉ သမ်ႉမႃးၵူၼ်ႇပင်းပႅတ်ႈ ၸဝ်ႈႁေႃၶမ်း သမ်ႉ ဝၢႆးသေမီးၸဝ်ႈႁေႃၶမ်းဢဝ်ၼႆ သမ်ႉဢုပ်ႉပိူင်ႇလူၺ်ႈ တေဢုပ်ႉပိူင်ႇလူၺ်ႈၽၢႆႇၶွမ်ႇမိဝ်ႇၼိတ်ႉ။ ၵမ်းၼႆႉ ဢမေႇရိၵၢၼ်ႇၼႃႇ မၼ်းဝႃႈ ပေႃးၶဝ်ၽဵဝ်ႈပႅတ်ႈၸဝ်ႈႁေႃၶမ်း ၶဝ်တေမႃးတင်ႈၶွမ်ႇမိဝ်ႇၼိတ်ႉၼႃႇ။ ဢမေႇရိၵၢၼ်ႇၼႆႉ မႃးၸွႆႈၽၢႆႇတႃႇလီႇပၢၼ်ႇၼႃႇ မိူၼ်တင်းၶႃႈၼႃႇ။ ဢမေႇရိၵၢၼ်ႇၼႆႉ မႃးၸွႆႈၽၢႆႇဢႃႇၾၵၼ်ႇၼိသထၢၼ်ႇ၊ ဢႃႇၾၵၼ်ႇၼိသထၢၼ်ႇၼႆႉၵေႃႈ ပဵၼ်တႃႇလီႇပၢၼ်ႇၼႆႉၵေႃႈ ၵမ်းၼႆႉဝႃႈ တႃႇလီႇပၢၼ်ႇၼႆႉ မၢင်ႇသႁၽၢပ်ႈသူဝ်ႇဝဵတ်ႉထွႆ။ ၵမ်းၼႆႉ ႁိုင်ၼၢၼ်း ဢမေႇရိၵၢၼ်ႇၶိုၼ်းမႃးယိုတ်း။ ပေႃးဢမေႇရိၵၢၼ်ႇမႃးယိုတ်းၼႆ ဢမေႇရိၵၢၼ်ႇမႃးယိုတ်းဢဝ် 20 ပီလုမ်းလုမ်းၶႃႈ။ 20 ပီလုမ်းလုမ်းၼႆ ၵူၼ်းဢမေႇရိၵၢၼ်ႇၼႆႉ ဢွၵ်ႇတၢင်းၼွၵ်ႈဢမ်ႇလႆႈၼႃႇ။ ယူႇယူႇၵေႃႈ ၺႃးတႃႇလီႇပၢၼ်ႇၼႆႉ မၢင်ႇၼႆႉၼေႃႈ၊ တႃႇလီႇပၢၼ်ႇၼႆႉ လိုပ်ႈပႅတ်ႈမႁႃႇဢမ်းၼၢတ်ႈသွင်မိူင်းဢႃႉၼေႃႈ၊ လိုပ်ႈပႅတ်ႈသႁၽၢပ်ႈသူဝ်ႇဝဵတ်ႉ လိုပ်ႈပႅတ်ႈဢမေႇရိၵၢၼ်ႇ။ ထၢမ်ဝႃႈမၼ်း ၶိူင်ႈလၢၵ်ႈၼၢၵ်ႈမၼ်းၵႄႈၼႃႇ ၼႂ်းတႃႇလီႇပၢၼ်ႇၼႆႉ မၼ်းၵႄႈ၊ ၵူၺ်းၵႃႈ မၼ်းၵႄႈၼႂ်းၵၢၼ်သိုၵ်း ၼႂ်းသိုၵ်းမဵဝ်းၵွင် တၢင်းၵိၵ်ႈသုင်ၶွင်ပိူၼ်ႈၼၼ်ႉၵေႃႈ ႁဝ်းဢမ်ႇလူဝ်ႇၵႂႃႇယႃႉ ဢမ်ႇလူဝ်ႇၵႂႃႇၵဝ်း ဢမ်ႇလူဝ်ႇၵႂႃႇ ဢမ်ႇၵဵဝ်ႇၶဝ်ႈ ဢမ်ႇတူၺ်း ႁဝ်းဢမ်ႇလူဝ်ႇၵႂႃႇလႃႇ ၼၼ်ႉၶႃႈၼေႃႈ။ ပေႃးဝႃႈတၢင်းၵဵဝ်ႇၶဝ်မိူၼ်ၵၼ်ၼႆၵေႃႈ ၵႂႃႇၸွမ်းၵၼ်လႆႈ ႁဵတ်းၵေႃႉၵၼ်လႆႈ ပဵၼ်ပီႈပဵၼ်ၼွင်ႉၵၼ်လႆႈ မိုတ်ႈၵိုတ်းၸမ်ၸႂ်ၵၼ်လႆႈ ပၼ်ႁႅင်းၵၼ်လႆႈ ၼၼ်ႉၶႃႈၼေႃႈ။ ဢၼ်ၼၼ်ႉ ၵူၼ်းႁဝ်းၶႃႈၼႆႉ လူဝ်ႇမီးၸႂ်ၵႂၢင်ႈၸိူင်ႉၼႆ။ ပေႃးမီးၸႂ်ၵႂၢင်ႈၸိူင်ႉၼႆၼႆႉ မၼ်းႁဵတ်း ႁဝ်းႁဵတ်း ၵေႃႈဢမ်ႇၵဵဝ်ႇၶႃႈၼႆႉ ပေႃးဝႃႈႁဝ်းဢမ်ႇၵဵဝ်ႇၼႆ တီႈငၢႆႈငၢႆႈၼႆႉ ႁဝ်းဢမ်ႇလူဝ်ႇလႆႈၵႂႃႇလႃႇမၼ်း လူဝ်ႇလႆႈၵႂႃႇဝႃႈသင်မၼ်း ဢမ်ႇၵႂႃႇတူၺ်းမၼ်းၼႆ ပၢၵ်ႈဝႆႉလႄႈ ပိူဝ်ႈၵႂႃႇႁၼ်မၼ်း ထုၵ်ႇမႅၼ်ႈၸႂ်ၼႆၵေႃႈ ပွၵ်ႈဝႆႉလႄႈ ဢၼ်ၼၼ်ႉၵေႃႈ တေယဝ်ႉၶႃႈၼေႃႈ။ မၼ်းၵေႃႈဢမ်ႇႁၼ် ႁဝ်းၵေႃႈဢမ်ႇႁၼ်မၼ်းၶႃႈ။ ဢေႃႈၶႃႈ ယွၼ်ႉၼၼ်သေလႄႈ ပေႃးဝႃႈပီႈၼွင်ႉၶဝ်ၵေႃႈ လႆႈၵျိူၵ်ႈလႆႈၸႂ်ၼႆႉ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်း ၶၢဝ်ႇတၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ ၸွႆႈတိၵ်းတိတ်းတၢမ်းပၼ်ဝႆႉၶႃႈၼေႃႈ၊ ပၼ်ႁႅင်းၸႂ်မႃးလႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶဝ်တႅမ်ႈတၢင်ႇမႃးၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းပၼ်ပီႈၼွင်ႉၶဝ် သူင်ႇပၼ်မၢၵ်ႇႁူဝ်ၸႂ်ၶႃႈၼေႃႈ။ ဢၼ်ပီႈၼွင်ႉၶဝ်တႅမ်ႈမႃး ဢၼ်တၼ်းလႆႈဢၢၼ်ႇပႃးၵေႃႈ ဝၢင်းၶႂၢင်ႉဢိတ်းၼိုင်ႈၶႃႈၼေႃႈ။ မိူဝ်ႈၵႆႈ ႁဝ်းၶႃႈမဝ်းလၢတ်ႈၵႂႃႇၼေႃႈ ၵုမ်ႇလၢတ်ႈၵႂႃႇလႄႈ ဢမ်ႇတၼ်းလႆႈဢၢၼ်ႇၼႆၶႃႈၼေႃႈ။ ၵေႃႈထၢမ်ဝႃႈ ၸွင်ႇဢၢၼ်ႇၼႃႇ ပီႈၼွင်ႉၶဝ်တႅမ်ႈမႃးၼႆၶႃႈ ဢၢၼ်ႇဢွၵ်ႇၵႂႃႇၵေႃႈ မၼ်းၸၢင်ႈၵိုတ်းဢၢၼ်ႇၼၼ်ႉၶႃႈၼေႃႈ။ ပႂ်ႉပၼ်ႁႅင်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶဝ် တူင်ႉတၵ်ႉမႃးၵေႃႈလီၼေႃႈ တႅမ်ႈတၢင်ႇမႃးၵေႃႈလီ ပၼ်တၢင်းႁၼ်ထိုင်မႃးၵေႃႈယႃႇၼေႃႈ။ တွၼ်ႈတႃႇၶႃႈတႄႉ ပဵၼ်ဢၼ်မီးႁႅင်းၸႂ် တီႈတႄႉဝႃႈၶႃႈၼေႃႈ။ ပၼ်ႁႅင်းၵူႈဝၼ်း ပီႈၸၢႆးၸွမ် ဢေႃႈၶႃႈ ယိၼ်းၸူမ်းၶႃႈ။ တႆးဢမ်ႇၽွမ်ႉၵၼ်လႄႈ ဢမ်ႇလႆႈမိူင်း ၸႂ်ၶႃႈယဝ်ႉ။ မိူဝ်ႈပၢၼ် ၸဝ်ႈသိူဝ်ၶၢၼ်ႇၾႃႉၵေႃႈ ဢမ်ႇလႆႈဝႃႈတႆးၽွမ်ႉၵၼ်ၶႃႈလူး။ ဢေႃႈၶႃႈ ၼၼ်ႉတႄႉ ၵၢပ်ႈၼိုင်ႈလႄႈ ၵၢပ်ႈၼိုင်ႈ မၼ်းမိူၼ်ၵၼ်ၶႃႈလူးၼေႃႈ။ ပေႃးႁဝ်းတေဢဝ်ၵၢပ်ႈၸဝ်ႈပၢၼ်သိူဝ်ၶၢၼ်ႇၾႃႉမႃးဝႃႈတႄႉ မိူဝ်ႈၼၼ်ႉတႄႉ မၼ်းပဵၼ်ၵၢပ်ႈႁွၵ်ႇ ၵၢပ်ႈလၢပ်ႇ ၵၢပ်ႈလႅဝ်းၶႃႈလႄႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးဢမ်ႇၽွမ်ႉၵၼ်တႄႉ ဢမ်ႇမီးၶႃႈ တႃႇတေလႆႈဝႃႈၼႂ်းမိူင်း ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈသင်ၼႆ မၼ်းပဵၼ်ၵၢပ်ႈပၢၼ်ၶိုင်ႈၵွင်ႈၵၢင်ႇၶႃႈလူးၼႃႇ။ ပေႃးၽွမ်ႉၵၼ်ၼႆ ငိုၼ်းႁဝ်းၵေႃႈမီးၼမ်ၸႂ်ႈၶႃႈၼႆႉ၊ ပိုၼ်ႉတီႈၵဵပ်းသိုၵ်းႁဝ်းၵေႃႈမီးၼမ်၊ ပိုၼ်ႉတီႈႁႃငိုၼ်းႁဝ်းၵေႃႈမီးၼမ်၊ ပိုၼ်ႉတီႈၵုမ်းၵမ်ႁဝ်းၵေႃႈမီးၼမ်ၶႃႈၼႃႇ၊ ၵႂၢင်ႈၼႃႇ ပေႃးၽွမ်ႉၵၼ်။ ၵွင်ႈႁဝ်းၵေႃႈမီးၼမ်ၶႃႈၼႃႇ၊ ပေႃးၵူၼ်းႁဝ်းမီးၼမ်ၵေႃႈ ၵေႃႈၼႆ ပေႃးဢမ်ႇၽွမ်ႉၵၼ်ၼႆ တၢင်းၼႆႉၵေႃႈဢိၼ်း တၢင်းၼႆႉၵေႃႈဢွၼ်း တၢင်းၼႆႉၵေႃႈဢွၼ်းၼႆ ပိူၼ်ႈႁဝ်းမႃးဢွၵ်ႇမႃးတၢင်းဢိတ်းတၢင်း ပိူၼ်ႈႁဝ်းမႃးၽွမ်ႉၵၼ်ၵေႃႈလူးၼႃႇ။ ၵၢပ်ႈပၢၼ်ၵူႈပွၵ်ႈတႄႉ ဢမ်ႇၽွမ်ႉၵၼ်ၵေႃႈ လႆႈဝၢၼ်ႈလႆႈမိူင်း ပေႃးၵေႃႉလႂ်ဢမ်ႇၽွမ်ႉ မၢင်ပႅတ်ႈလႄႈ တႅပ်းၶေႃးပႅတ်ႈလႄႈ ၼႆလႆႈလူး။ ၵၢပ်ႈပၢၼ်မိူဝ်ႈလဵဝ် ဢမ်ႇလႆႈၶႃႈလႄႈ။ မၼ်းၽွမ်ႉႁဝ်း တေၵႂႃႇမၢင်မၼ်းလႆႈၶႃႈလူး၊ မၼ်းၵႂႃႇႁွင်ႉပိူၼ်ႈၼႆ မႃးမၢင်ႁဝ်းထႅင်ႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ၊ တိတ်းတၢမ်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈ ပီႈၸၢႆးၸွမ်။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈၼေႃႈ၊ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးၼႆႉ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ PNO ၼႆႉ SSPP KNA KNA သိတ်ႉၼႆႉ ဢၵူဝ်ႇ လွင်ႈပဢူဝ်း PNO လႄႈတင်း တပ်ႉသိုၵ်းၶူဝ်းၶဵဝ် SSPP ၼႆႉ တေၵေႃႈ တၢင်ႇၶမ်းႁဝ်းၸဝ်ႈ ႁဝ်းၶႃႈၸင်ႇၵွႆႈၶိုၼ်းမႃး လၢတ်ႈတူၺ်းထႅင်ႈၶႃႈၼေႃႈ၊ ၶၢတ်ႈလၢမ်းတူၺ်းထႅင်ႈၶႃႈၼေႃႈ။ ပၼ်ႁႅင်းယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈၼႆၶႃႈၼေႃႈ၊ မႂ်ႇသုင်မိူၼ်ၵၼ်ၶႃႈ။ ယူႇလမ်းပၢင်းသေ ပၼ်ႁႅင်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ၶၢဝ်ႇၼွၵ်ႈမိူင်းၼႆႉ ၶႃႈလႆႈၸႂ်ထွမ်ႇၼႃႇ၊ ပဵၼ်ၸိူင်ႉႁိုဝ်ၵေႃႈ လၢတ်ႈပၼ်ၼမ်ၼမ်ၶႃႈပီႈ။ ဢေႃႈၶႃႈ ယိၼ်းၸူမ်းၶႃႈ၊ ထုၵ်ႇမႅၼ်ႈတႄႉၶႃႈ ပီႈၸၢႆးၸွမ်။ ဢေႃႈၶႃႈ ယိၼ်းၸူမ်းၶႃႈ၊ ထွမ်ႇယူႇၵူႈဝၼ်းၶႃႈပီႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ တိုၵ်ႉၶဝ်ႈမႃးၵူၺ်း ပီႈၸွမ်။ ဢေႃႈၶႃႈ ယိၼ်းၸူမ်းၶႃႈ တီႈၶဝ်ႈမႃးၶႃႈၼေႃႈ။ ၶႃႈသမ်ႉမႃးၶိုၼ်းဢေႃႈၶႃႈၼေႃႈ၊ ပေႃးဝႃႈမႃးတၼ်းလႆႈထွမ်ႇငဝ်ႈၵေႃႈ ဢမ်ႇတၼ်းလႆႈထွမ်ႇငဝ်ႈ လႆႈထွမ်ႇပၢႆ ၵူၺ်းၵႃႈဝႃႈ ထွမ်ႇပၢႆသမ်ႉၵိုတ်းဢေႇၼႃႇ၊ ၶၢဝ်းယၢမ်းသမ်ႉၸမ်မူတ်းယဝ်ႉၼႆၵေႃႈ ပၼ်ႁႅင်းၼႂ်း ယူႇထုပ်ႉ ၵေႃႈလႆႈၼႆၶႃႈၼေႃႈ၊ ပၼ်ႁႅင်းၼႂ်း ၾဵတ်ႉပုၵ်ႉ ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈပီႈၼွင်ႉၶဝ် ၵျိူၵ်ႈလႆႈၸႂ် ၶၢဝ်ႇဝၢၼ်ႈၼွၵ်ႈဝၢၼ်ႈၼွၵ်ႈမိူင်း ၶၢဝ်ႇၼႂ်းဝၢၼ်ႈၼႂ်းမိူင်းႁဝ်းၼေႃႈ။ ၶၢဝ်ႇဢၼ်ဝႃႈၼၼ်ႉတႄႉၵေႃႈ မၼ်းဢမ်ႇၸႂ်ႈၵွမ်ႉၵႃးၶဝ်သေ လၢတ်ႈႁင်းၵူၺ်းတႄႉ ဢမ်ႇၸႂ်ႈၼေႃႈ။ ႁဝ်းၶႃႈၵေႃႈ တူၺ်းမႃး ထွမ်ႇမႃး ငိၼ်းမႃး ႁူႉမႃး ႁၼ်မႃးၼေႃႈ။ ၵူၺ်းၵႃႈ ပိူၼ်ႈၵေႃႈ လၢတ်ႈၵူႈဝၼ်းၼႃႇၼေႃႈ၊ ႁဝ်းဝႃႈ ပိူၼ်ႈၵေႃႈ ဝႆႉပဵၼ်ၼႃႈၵၢၼ်ၶွင်ပိူၼ်ႈၼႆႉ ဢၼ်ၼိုင်ႈၼေႃႈ၊ ႁဝ်းၵေႃႈ ဝႆႉၵၢၼ်ပဵၼ်ၼႃႈၵၢၼ်ႁဝ်း ဢၼ်ၼိုင်ႈၼႆႉ ႁဝ်းၵေႃႈ ႁဵတ်းၵႂႃႇၸွမ်း ဝႃႇသၼႃႇၸႂ်ႁၵ်ႉ တၢင်းၵျိူၵ်ႈသုင်ႁဝ်းၼၼ်ႉၶႃႈၼႃႇၼေႃႈ။ ပေႃးၵူၼ်းႁဝ်းၶႃႈၼႆႉ ႁဝ်းမီးဝႃႇသၼႃႇသင်ၼႆ ႁဵတ်းၸွမ်းဝႃႇသၼႃႇၼၼ်ႉၼေႃႈ။ ၵူၺ်းၵႃႈ ယႃႇပေပဵၼ်ဝႃႇသၼႃႇၶီႈလဝ်ႈၶီႈယႃႈဢဝ်ၶႃႈၼႃႇ။ ပေႃးဝႃႇသၼႃႇၶီႈလဝ်ႈၶီႈယႃႈတႄႉ ႁဵတ်းၸွမ်းၼမ်ၼမ်ၵေႃႈ တုၵ်ႉၶၸွမ်းၼမ်ၼမ်ၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ဝႃႇသၼႃႇ ဢၼ်တေႁဵတ်းႁႂ်ႈႁဝ်းၵျိူၵ်ႈလဵၼ်ႈမၢၵ်ႇၼင်ၼႆၵေႃႈ ႁဝ်းလဵၼ်ႈမၢၵ်ႇၼင်ၵေႃႈ ပဵၼ်ဢဵၼ်ႁႅင်းလူင်တွၼ်ႈတႃႇႁဝ်းၼေႃႈ။ ႁဵတ်းႁႂ်ႈပႃးယူႇလီႁဝ်းၶႅမ်ႉ၊ ႁဝ်းၵျိူၵ်ႈဝႃႇသၼႃႇႁွင်ႉၵႂၢမ်းၼႆၵေႃႈ ပဵၼ်တၢင်းၵျူဝ်ႇတၢင်းသိူဝ်းႁဝ်း၊ ႁဝ်းၵျိူၵ်ႈဝႃႇသၼႃႇ ၶႂ်ႈတူၺ်းၼၼ်ႉၼႆႉ ႁဝ်းၵေႃႈတူၺ်းၵႂႃႇပၼ်ႁႅင်းၵၼ်ၼႆ။ ဢၼ်ၼၼ်ႉၵေႃႈ ယူႇတီႈဝႃႇသၼႃႇသေ ယႃႇပေႁႂ်ႈမၼ်းတုမ်ႉတိူဝ်ႉတူဝ်ႁဝ်းၼႆ၊ ယဝ်ႉၵေႃႈ ယႃႇပေႁႂ်ႈမၼ်းၵႂႃႇတုမ်ႉတိူဝ်ႉပၢႆးၸႂ်ပၢႆးဝူၼ်ႉၶွင်ပိူၼ်ႈၼႆ။ ယူႇတီႈႁဝ်းၵျိူၵ်ႈႁဝ်းလိူၵ်ႈဢဝ်ႁင်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၽၢၵ်ႇပၼ်ပီႈၼွင်ႉၶဝ်၊ ၸိူဝ်းဢၼ်ၵျိူၵ်ႈၵေႃႈ ပဵၼ်ဢၼ်ပဵၼ်ႁႅင်းၸႂ်တွၼ်ႈတႃႇၶဝ်၊ ၸိူဝ်းဢမ်ႇၵျိူၵ်ႈၵေႃႈ လိူၵ်ႈတူၺ်းတၢင်ႇဢၼ်ၵေႃႈလႆႈၼႆ။ ဢၼ်ၼၼ်ႉတႄႉၵေႃႈ ၶႃႈႁဝ်းၵေႃႈ တေဢမ်ႇသဵမ်ႇၼႄ ဢမ်ႇပွမ်ႉလႃႇသင်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈၶႃႈ၊ မႂ်ႇသုင်ၵၼ် လပ်းၽၼ်လီၵၼ်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။